ၸေႇသွၼ်း ၽွင်းၼၼ်ႉ ႁဝ်းဝူၼ်ႉမဵဝ်း ၸိူင်ႉႁိုဝ်ၵေႃႈ ဢမ်ႇပွင်ႇ သူထိုင်တီႈပေႃး လႆႈဢဝ်တြႃးဢွၼ်ႇဝွၼ်ႇလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တြႃးဢွၼ်ႇဝွၼ်ႇလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈၼေႃႈ။ မၢင်ပွၵ်ႈ ၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသဝ်းၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၢင်ႈၽေးၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ပီႈမႃးသုၵ်ႉသွၼ်မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵူမ်ႈလႃႈပွင် ၽွတ်ႈသူႁဝ်း သူႁဝ်း။ ပီႈဝႆႉၼႃႈ ပီႈၸဝ်ႈတဵၵ်းႁပ်ႉ တိုင်ထၢတ်ႇၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးမႄႈမူၼ်းမႃး။ ၸွၼ်ႈႁၵ်ႉသူ ၸူဝ်ႈၵႅပ်ႉၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆႈမဵင်း တိုၵ်ႉလပ်းမွႆႈဢမ်ႇတိုၼ်ႇ ႁၼ်ၶူတ်ႉတၢင်းသူ ၼွမ်းမွၵ်ႇၸဵပ်းလူၺ်ႈ ပူၺ်ပီႈမႄႈ ပီႈမႄႈၼေႃႈ။ ၼႂ်းၸၢႆးၶမ်းမီးမူႇၼွႆႉ ၸၢႆးၶုၼ်မီးငဝ်း ၸၢႆးလဝ်ႈပီႈယူႇသၢင်ႇၶၢဝ်ၵႆ ၸၢႆးလဝ်ႈပီႈယူႇသၢင်ႇၶၢဝ်ၵႆ။ ပေႃးဝႃႈၸႂ်ၶႂ်ႈႁူပ်ႉၶႂ်ႈၺႃး သိုၵ်းၵႃႈလၢတ်ႈၸူး ၶိတ်းဢူႈမွၵ်ႇႁွမ်ႁၵ်ႉမၼ်းၼၼ်ႉလူး။ ၼႆႉၼႆႉ ပီႈဝႆႉပူၼ်ႉၵႃႈတီႈပိမ်ႇၶႂႃႇ သႅတ်ႉၸႃႇဢမ်ႇၵႃး တီႈၼင်ႈဝႃႈၼႆၵေႃႈ ၶႅၼ်းတေႃႈတွင်ႈမတ်ႉမၢႆၵိုမ်း။ ပေႃးဝႃႈတေလၢတ်ႈၼႄ ၼွင်ႉႁၵ်ႉပီႈႁဝ်းၼႆႉ မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႉတၢင်းၵႃႈႁေသေႃး မေႃၸၢင်ႈငိုၼ်းၸၢင်ႈၶမ်းၶဵၼ် သူလႄႈႁဝ်းၸပ်းၸပ်းၵၼ် မၢင်ပွၵ်ႈမႃး ၼွင်ႉပေႃးၶႂ်ႈမိူဝ်းၸဝ်ႉတၢင်းၵႃႈႁေသေႃး လေႃႇသူလႄႈႁဝ်းၸပ်းၸပ်းၵၼ် သူဝႃႈ သူဝႃႈ။ ပီႈဢိူၺ်း ၼွင်ႉၼႆႉ သင်ပဵၼ်ၵႂၢင်ႈမူႇၵေႃႈ ၶဝ်ပဵၼ်ၵႂၢင်ႈမူႇႁၢၼ်မႃးထီႉ ႁၢင်ႈမီးပၢၼ်ဢွၼ်ႇၵိုၵ်းႁွမ် ပီႈႁိုဝ်တေမီးသွၼ် ၵူႈတီႈႁၵ်ႉၶႅပ်ႇၶၢင်ႈ ၶူပ်ႇမိူဝ်းၼႃႈယၢင်ႈဢွၵ်ႇၵႂႃႇ တူၺ်းလူးၶဝ်ၶႃႈ ပိူၼ်ႈဢွၵ်ႇဝႃႈ ၼႆၵေႃႈ ဢမ်ႇလႆႈမီးၵေႃႉလၵ်းမၼ်းၸႃႉ။ တူၺ်းလူး သႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉပီႈ ၽၼ်းၶွပ်ႈၸႂ် ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း ၽၼ်းၶွပ်ႈၸႂ် ပီႈမႃးႁွင်ႉတၢင်းၽၢႆႇႁူဝ်ၼွၼ်း။ ပီႈ ပီႈၸဝ်ႈၽၼ်းပွင် ပီႈဢၼ်ၼွင်ႉႁၵ်ႉပီႈၸဝ်ႈၽၼ်းပွင် မွင်ၵူႈပီႈသူတဝ်ႈ ၶဝ်ႈႁွတ်ႈမႃးဢုပ်ႇၵုမ်လၢတ်ႈဢိူဝ်ႈ။ ထိုင်တီႈယိင်းၼွင်ႉၼွၼ်း ၽိုၼ်ႉၶိင်း မွႆးမိင်ႈ မွႆးမိင်ႈ တိုၼ်ႇၶိုၼ်ႈ ႁွႆးၵျွင်းလဵၵ်ႉယိင်းဢွၼ်ႇ သူလႆႈၼွၼ်းၽၼ် ဢူဝ်း ႁေဝႃႈ ႁဝ်းႁၼ်ဝႃႈ သူၵေႃႈ သူၵေႃႈ။ ၼႆႉ ပီႈၼွင်ႉပီႈၼွၼ်း ၶိုၼ်းၸဵတ်းသႃႇ တိုၼ်ႇမႃး မိူဝ်ႈလႂ်ၵႂႃႇ ၸႂ်ၶေႃႈတၢင်းၽၢႆႇ သူတေပီႈ ၶႂ်ႈမႃးၶႂၢမ်းႁေႃမူၺ်။ သူပီႈၼွင်ႉ ၶႂ်ႈၸႂ်ဝၼ်းတူၺ်းလူး သႅင်ၼွင်ႉၼွၼ်း ၶမ်ႈၶိုၼ်းၼႆႉ ဢိူဝ်ႈပီႈ ႁေဝႃႈ ၽၼ်းၶွပ်ႈၸႂ်ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွၼ်းယိင်းၼွင်ႉၸွၼ်ၼွၼ်း ၽၼ်းၶွပ်ႈၸႂ်ပီႈမႃး တူၺ်းတဝ်ႈၼွၼ်းယွင်ႈၽႃႈ ၽွၼ်းယိင်းၼွင်ႉၸွၼ်ၼွၼ်း။ ပီႈၼွင်ႉပီႈၸဝ်ႈၽၼ်းပွင် ပီႈၼွင်ႉပီႈၽၼ်းယွင်ႈ တဵမ်ၸႂ်ပီႈၼႃႈ ယၢမ်းမိူဝ်ႈၽွင်း ၶဵင်ႇလုၵ်ႈၽႆးသေသွၼ်း ၽွင်းၼၼ်ႉ ၽွင်းၼၼ်ႉႁဝ်း ဝၼ်းမႄႈဢူႈ ၸိူင်ႉႁိုဝ်ၵေႃႈဢမ်ႇပွင်ႇ သူထိုင်တီႈပေႃး လႆႈဢဝ်တလႃးဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် ထိုင်တီႈပေႃး လႆႈဢဝ်တလႃးဢွၼ်ႇဝၼ်းလဝ်ႈ သွင်လုၵ်ႈဝၼ်းၸႂ် သူဝႃႈ သူဝႃႈ။ မၢင်ပွၵ်ႈ ၼွင်ႉႁၵ်ႉပီႈ ပေႃးၶႂ်ႈမိူဝ်းသဝ်းၼႂ်းလွႆ ၵိၼ်ၵွႆမွၵ်ႇမၼ်း ႁၢင်ႈတီႈၶၼ်ၶၼ်ၶူမ်ၶူမ် ဢူမ်ဢိုၼ်လူင်းၶေႃး ဢူဝ်ႈၼေႃႈ ဢူဝ်ႈၼေႃႈ ပီႈမႃးသုၵ်ႉသွၼ် မႆႈၼႂ်းၸႂ်။ ဝၼ်းမိူဝ်ႈလႂ်လႃႇ ပီႈလႄႈၼွင်ႉ တေလႆႈပဵၼ်ၵူႈပဵၼ်ၵူႈယူႇႁူမ်ႈ ၵုမ်ႇၼႃႈပွင် ၽေႃႇသူႁဝ်း သူႁဝ်း။ ပီႈဝႆႉၼၢင်း ပီႈၸဝ်ႈတဵၵ်းႁပ်ႉ တိုင်ထၢတ်ႇၵႄႈမႄႈၼမ်ႉႁႅင်း လႆႈထႅင်ႈတၢင်းယၢပ်ႇ ပႃးၼႄမူၼ်ႈမႃး။ ၸွၼ်ႈႁၵ်ႉသူ ၸူဝ်ႈၵႅပ်ႈၸူဝ်ႈၵမ်း ၸူဝ်ႈၶမ်းၼွင်ႉယိင်းမွႆးမိင်း တိုၵ်ႉလပ်းမွႆးဢမ်ႇတိုၼ်ႇ ၽၼ်းၶွတ်ႇတင်းသူ ၼွမ်းမွၵ်ႇၸဵတ်းလူၼ်ႉ ပူၺ်ပီႈၼႄႇ ပီႈၼႄႇၼေႃႈ။ ၶႂ်ႈၵိၼ်လႄႈတၵ်း ၶႂ်ႈလၢင်ႉလႄႈတူင်ႉ ၶႂ်ႈယႂ်ႇယူႇမိူင်းလဵၵ်ႉ ၶႂ်ႈလဵၵ်ႉယူႇမိူင်းယႂ်ႇ ၶႂ်ႈၵိၼ်ၸင်ႇတၵ်း ၶႂ်ႈႁၢၵ်ႈၸင်ႇလၢတ်ႈ ၶႂ်ႈမီးၵေႃႈမႆႈ ၶႂ်ႈလႆႈၵေႃႈမဝ်း ၶႂ်ႈလႆႈၵေႃႈၼႅတ်ႈ ၶႂ်ႈပႅတ်ႈၵေႃႈႁိပ်ႇႁိပ်ႇမၢင်ႇမၢင်ႇ ၶႂ်ႈမႅတ်ႈႁႂ်ႈၶၢႆလုမ်း ၶႂ်ႈသုမ်ႇႁႂ်ႈၶၢႆယွႆႈ ၶႂ်ႈမႅတ်ႈၵႃႉတီႈၵႂ်ႈ ၶႂ်ႈသုမ်းၵႃႈတီႈၵႆၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်းၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉ ၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ် လမ်းတူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွၵ်ႇမိုဝ်းၶိုၼ်ႈ တၢင်ႇႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ပီႈၼွင်ႉဢမျႃး ၽူႈထွမ်ႇယိၼ်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်းလႄႈ တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၼႆလႄႈ ႁဝ်းၶႃႈၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးႁဝ်း ၸွမ်းၵၼ်ၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ် ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ တေလႆႈယူႇၸွမ်းၵိုၵ်း ၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်ၵျႃႉ ၶိူဝ်းတႆးႁဝ်း လုၵ်ႈလၢၼ်ပီႈၼွင်ႉတႆး ၵူႈၵေႃႉၵေႃႉ ႁႂ်ႈမေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆး မေႃသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ပၢႆးမွၼ်း လွင်ႈႁႆႈ လွင်ႈတိုင်ႈ လွင်ႈတႅမ်ႈ လွင်ႈႁေႃး ၶိူဝ်းတႆးႁဝ်းၶႃႈ ဢၼ်ဝႃႈၼၼ်ႉ ၼင်ႇႁိုဝ်တေယူႇၸွမ်းၵၼ်လႆႈ ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တီႈပဵၼ်ပိတ်ႉၸေး ဢယေးယႂ်ႇ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ယွၼ်းဢဝ်တၢင်းႁူႉ ပၢႆးယူႇလီ တၢင်းမၢၵ်ႈမီး တၢင်းႁတ်းႁၢၼ် တႃႇတီႈတေသိုပ်ႇသၢၼ် ယူႇႁဵတ်းၼႃၵၢၼ်ၵႂႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတဵဝ်းငဝ်း တေႃႇထိုင်ပၢႆသေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽင်ဝႃႈထွမ်ႇၵေႃႈထွမ်ႇမႃးတႃႉ ပိူၼ်ႈဝႃႈၶၢမ်ႈလဝ်ႈပိၼ်ႈပဝ်ႇႁၢင်ႈဢွၼ်ႇ လူတ်ႉလွႆ 3 ပီ ၶိုၼ်းလီမီးမၼ်းၽၼ်း သိူဝ်ၶိူဝ်းတႆး ဝၢႆးမႃးလွႆးလွႆး ၽႆးငွႆးဢွၼ်ႇၶိုၼ်ႈ လုၵ်ႉၼႂ်းတႂ်ႈ ပီႈသမ်ႉဝႃႈ ၵူၼ်းမိုၼ်ႇၵူၼ်းပႃႇ ပိူၼ်ႈၶႂ်ႈပဵင်းႁၢၵ်ႈၶမ်း ႁၢင်ႈတိူင်း ႁၢင်ႈလိူင် ပၢႆႈဢွၵ်ႇၶႂႃသေတႃႉၼႆၵေႃႈ ၶၢမ်ႇပဵၼ်ၸဝ်ႈၶမ်းၽူဝ်။ ပေႃးပဵၼ်ႁၢင်ႈလၢတ်ႈၼႃႇ လူတ်ႉၼႃႇၸၢႆးၵေႃႈ ၵဵပ်းမႃးပုတ်ႈၼႃႇသေသေၶမ်း ၼွင်ႉဢိူၺ်း ပီႈဢွၼ်ႇႁိုဝ် ၵျွၵ်ႉလွၼ်ႉၼႃႇၵေႃႈ။ ဢၼ်ၼႆႉ ႁဝ်းႁၵ်ႉသူၼွင်ႉ ယၢင်ႇႁူႉၵၼ်ၼႃႈႁိူၼ်းၼႃႈယေး ၵူႈၸႄႈႁၢင်ႈပွမ်ႇမီးတီႈတီႈၼႆႉ။ ပိူၼ်ႈဝႃႈ မႄႈႁၢင်ႈၼုမ်ႇ 3 ပီ လဝ်ႈလီၼႅၼ်ႈၼႃႇ ၵႂႃႇၵၢတ်ႇၵေႃႈၸွႆး ၵႂႃႇပွႆႇၼိုင်ႈၶႅၼ်ၶိုၵ်ႉ ၵႂႃႇယူႇတီႈၼမ်ႉလိုၵ်ႉ ၶႅၼ်ႁၢင်ႈထုၵ်ႇၶၢတ်ႇ ၸၢႆးၶႂ်ႈယွၼ်းလၢတ်ႈဢုပ်ႇတေႃႇၶၢၼ် တၢၼ်ႈလွင်ႈတူၺ်း။ ၼႄႇၼႄႇ ပွၼ်ႈဝႆႉဝႃႈ သတၢင်ႇၵျွတ်ႈပီႈၼႆႉ ယႃႇသမ်ႉ မီးလွင်ႈတၢင်းတုၵ်ႉ တၢင်းသုၵ်ႉ ၶၢမ်ႇယၢၵ်ႈၼၢင်း ပႂ်ႉတၢင်းပီႈႁဝ်း ၵႂႃႇလွမ်ပႂ်ႉမိူဝ်းတူၺ်း။ ဢူၺ်း ႁၢင်ႈၶမ်ယုမ်ႇယမ် ဢွၼ်သၢင်ႈတေႃႇ ၼေႃႈ ဝၢႆးဝႃႈ ႁူင်းၶဝ်ႈပီႈၼႆႉ ယူႇလႆႈပဵၼ်ၼႃႈႁိူၼ်း ဢွၼ်ၸွမ်ၵွမ်ႈ ၼွၼ်းထွမ်ႇသဵင် ၶိူဝ်းၸႂ်တႂ်ႈၵၢင် ဝႃႈႁဝ်းသူ ဢေႃႈ ပိူၼ်ႈႁၵ်ႉၼႆၵေႃႈ ပီႈတီႈၵေႃႈ ဢဵတ်းလူၼႃႇၼွင်ႉ။ ဢမဵဝ်းမႄႈႁၢင်ႈၼႆႉ ၵွပ်ႈပိူဝ်ႈၶမ်းၵဝ်ဢဝ်ၵႂႃႇ ၺႃးသေၽူႈၸၢႆးဢမ်ႇၶႃႈလႃႇ မေႃၵႆႉတေႃႇၽၢႆႇၸူး ႁွတ်ႈႁူမၢၵ်ႇတႅဝ် လဵင်ႉၵိၼ်ၵူၼ်းပႃးႁူဝ် ၼႆလႄႈ ၼင်ႇဢဝ်ၶဝ်ႈႁဵတ်းၽူဝ်ႁိုင်။ ဢၼ်ၼႃႈၵေႃႈသွင်ၵမ်း ဢၼ်ၼႃႈၵေႃႈသွင်သမ်ႉ ၶႄႇၵႆႉၵိၼ်လဝ်ႈမဝ်း ၵႆႉၵဝ်းၽူႈယိင်းလိင်းလၢႆ ၶၢႆႉၵႂၢမ်းလႄႇလၢႆႁိူၼ်း ငူဝ်းလၢႆႁိူၼ်း။ ၶမ်းဢိူဝ်ႈၵေႃႈသၢမ်ၼႆၼေႃႈ ပီႈတေလၢတ်ႈၵႂႃႇ ဢမ်ႇၼၼ်ၵေႃႈၼေႃႈ ႁဵတ်းၵိၼ်ဢၵူႇလီ ဢသီႇပိၼ်ႇႁၢင်ႈ သဵၼ်ႈတၢင်းပိူင်ပႆၸႂ်ၼႆလႄႈ ၸၢႆးၶႂ်ႈထၢမ်တွင်းတူၺ်း ဢၵျၢင်ႉဢၵျေႇဢွၼ်ႇ ၶမ်းလဵၵ်းသႅင်ၼႃႇ။ ဢေႃႈ ႁၢင်ႈၶမ်းၼွင်ႉဢိူၺ်း ပီႈမႆႈဢုၵ်ႉဢဝ် ၶူဝ်းၼွင်ႉၵဝ်ႇၵဝ်ႇၼႆၵေႃႈ ၸၢႆးပီႈတေသမ်ႉႁႃၸိုဝ်ႈငိုၼ်းဢွၼ်ႇ သေသိုဝ်ႉသုပ်းပၼ် ၼေႃႈ ႁၢင်ႈၶမ်း ယႃႇပေၸိၵူဝ်တၼ်ၼႃႇပီႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅင်လၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇၽိင်ႈထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးဢေႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ၵူမ်ႈၵွမ်ႈၼွမ်းဝႆႈ ၼႂ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႇၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈတၢင်း တီႈလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈ သျႄးပၼ်တၢင်းၼႃႈ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းႁူင်းပွႆႇသဵင် တၢင်းဢွမ်ႇလူမ်း သိုပ်ႇသျႄး တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ တီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းၵၼ် ၸွႆႈၵၼ်ပိုၼ်ၽႄႈ သိုပ်ႇသၢၼ်တိုဝ်းၵမ် ႁဝ်းၶႃႈမီးၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ပူႇႁဝ်းၼၢႆးႁဝ်း ပူႇဢွၼ်ပၢၼ်ၼၢႆး ပေႃႈႁဝ်းမႄႈႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉပၼ် ပဵၼ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပဵၼ်ၵႂၢမ်းလီၵႂၢမ်းမျၢတ်ႈ ၵႂၢမ်းဢေႃၵႂၢမ်းၶႃႈ ၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယိၼ်းငႄႈ ပေႃႈႁဝ်းၶႃႈ သိမ်းသိူင်ႇဝႆႉ ၼႂ်းတူႈၼႂ်းတိုၵ်းပႅတ်ႈလၢႆလၢႆ ဢမ်ႇလိူၵ်ႈတႃႇတီႈတေဢဝ်မႃး ပိုၼ်ၽႄႈသိုပ်ႇသၢၼ်တိုဝ်းၵမ်ယဝ်ႉ တေႁဵတ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵိူတ်ႇဝၢၼ်ႈပိူၼ်ႈမိူင်းပိူၼ်ႈ ၵိူတ်ႇၼိူဝ်ၼင်ၼႃႈလိၼ်မိူင်းတႆး ဢမ်ႇမေႃဢုပ်ႇၵႂၢမ်းတႆး ဢမ်ႇမေႃလၢတ်ႈၵႂၢမ်းတႆး ဢမ်ႇၶႂ်ႈသိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆးၼႆလႄႈ ပေႃးၸိူင်ႉၼင်ႇၼၼ် ႁဝ်းယႃႇသိူင်ႇသိမ်းဝႆႉလၢႆလၢႆ ဢူမ်ဝႆႉမၼ်းတေႁၢႆ ၶၢႆဝႆႉမၼ်းတေယူႇၼေႃႈ။ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆ ႁဝ်းၶႃႈၵေႃႈ တေလႆႈထွမ်ႇယိၼ်း ၵႂၢမ်းတႆးပၢၼ်ၵဝ်ႇၸွမ်းၵၼ်။ မိူဝ်ႈၵႆႈ လႆႈလွမ်မူၼ်ႈတူၼ်ႈၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်း ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉ ပီႈၼွင်ႉႁဝ်းၶႃႈ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိုၵ်းၸိုၼ်ႈၶၢဝ်သႂ် လႄႈ လႆႈပၢတ်ႇလႆႈၵေႃႉလႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ ၵူၺ်းၼႃႇဝႃႈ ၸိူဝ်းၸႃႉ လႆႈၵႂႃႇပူႇၸေႃႇမႃးဝႆႉ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇဝႃႈမိူင်းတႆးလႄႈမိူင်းထႆး ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆးၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢဝ်ၵူဝ်းၵႂၢႆႇဝႆႉတီႈၶဵင်ႇၽြႃးၶႃႈ။ တႃႇႁဝ်းၶႃႈတေဢဝ်ၽႆးၸပ်းတဵၼ်းတႆးလႆႈ မိူဝ်ႈလဵဝ်ၼႆႉ ပဵၼ်ၼႂ်းဝႃႇ 3 လိူၼ်ယူႇ ပဵၼ်လိူၼ်ၵဝ်ႈမႂ်ႇၼေႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၽွင်းယၢမ်းလိူၼ်ၵဝ်ႈမႂ်ႇၼႆႉၵေႃႈ မီးဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 27 တေပဵၼ်လိူၼ်ၵဝ်ႈမႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပဵၼ်ဝၼ်းထုၼ်းဢေႃႈ။ ဝၼ်းတၼင်းလႃႇ ဝၼ်းၸၼ် တီႈ 28 ပဵၼ်ဝၼ်းႁူဝ်ၶဝ်ႈ ပဵၼ်လိူၼ်ၵဝ်ႈမႂ်ႇ 12 ၶမ်ႈ။ ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 29 တေပဵၼ်လိူၼ်ၵဝ်ႈမႂ်ႇ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း။ ပုတ်ႉတႁူး ဝၼ်းပုတ်ႉ တီႈ 30 တေပဵၼ်လိူၼ်ၵဝ်ႈမႂ်ႇ ၶိုၼ်ႈ 14 ၶမ်ႈ ပဵၼ်ဝၼ်းၽိတ်ႈ တင်းမိူင်းတႆးလႄႈမိူင်းထႆး တႃႇတီႈတေဢဝ်ၽႆးၸပ်းတဵၼ်းတႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉ လိူၼ်ၵဝ်ႈၼၼ်ႉၵေႃႈ တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ သိုဝ်ႈတင်းဝၼ်းၵျႃႇသပတေး ဝၼ်းၽတ်း တီႈ 31 တေပဵၼ်လိူၼ်ၵဝ်ႈ မူၼ်းတဵမ်ႁူၺ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႈတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၵႂႃႇၼွၼ်းၵၢၼ်ၼွၼ်းၵျွင်း တေၵႂႃႇတႆႈတီႈၸရွပ်ႈသႃလႃး ၸေႇတီႇၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈသဵင်ႈၶႃႈ။ တီႈတေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵႂႃႇတႆႈတီႈၵၢၼ်တီႈၵျွင်းၼႆႉ တႆႈတီႈႁိူၼ်းတီႈယေး။ လိူၼ်ၵဝ်ႈမူၼ်းၵၢင်ဝႃႇ 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ ၵွပ်ႈပိူဝ်ႈဝႃႈ ပေႃးပဵၼ်လိူၼ်ၵဝ်ႈ ပီႈၼွင်ႉတႆးႁဝ်း ၸၢမ်ႇထုင်းတၢင်းႁၢင်ႈလီၶိူဝ်းတႆး သိုပ်ႇသၢၼ်တိုဝ်းၵမ်မႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈ ပိူၼ်ႈတေမီးပွႆး လူႇတူၼ်ႈပႅၵ်ႇၶႃႈ။ ဢဝ်ပႅၵ်ႇႁိူၼ်းဢိတ်းႁိူၼ်းဢွၼ်ႇ ၼႃးႁိူၼ်းဢိတ်းၼႃးႁိူၼ်းဢွၼ်ႇ ဝၢၼ်ႈတႂ်ႈဝၢၼ်ႈၼိူဝ် ၸူႉတုမ်ပွင်လေႃး ႁဵတ်းတူၼ်ႈပႅၵ်ႇယႂ်ႇလူင်သေလႄႈ ၼင်ႇႁိုဝ်ၵၢင်ၸႂ်ပၢၼ်ပဵၼ်ၵူၼ်း ၵူၼ်းၼႂ်းဝၢၼ်ႈ လၢႆဝၢၼ်ႈလၢႆပွၵ်ႉ လၢႆႁိူၼ်းလၢႆၼႃႈႁိူၼ်း ၸဵမ်မၼ်းၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ တေလႆႈမီးၽွင်းယၢမ်းလူႇတၢင်းႁိူဝ်ႈႁိူင်းပိူင်းသႂ် တေႃႇပုတ်ႉထၽႃႇသႃႇ ပုတ်ႉထသႃႇသၼႃႇ။ လိူၼ်ၵဝ်ႈမူၼ်းၵၢင်ဝႃႇ ထိုင်လႆႈဢဝ်ပႅၵ်ႇႁိူၼ်းဢိတ်းႁိူၼ်းဢွၼ်ႇ ဢဝ်မႃးၸူႉတုမ်ပွင်လေႃးၵၼ်သေလႄႈ မႃးၸွႆႈၵၼ်ႁၢင်ႈႁႅၼ်း တီႈၵၢၼ်တီႈၵျွင်းၼႄႇ တီႈႁိူၼ်းပူႇၵႄႇပူႇၵၢင်ႉ ႁိူၼ်းပူႇႁဵင်ၼႄႇ ႁိူၼ်းႁူဝ်ပဝ်ႈၼႄႇ ၸႃႉၸိူဝ်းၼႆႉ ပိူၼ်ႈၸူႉတုမ်ပွင်လေႃးၵၼ် ႁဵတ်းတူၼ်ႈပႅၵ်ႇယႂ်ႇလူင်သေလႄႈ ပိူၼ်ႈတေၸွႆႈၵၼ်တိုတ်ႉၶႃႈ ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႈတႂ်ႈပွၵ်ႈၼိူဝ် ပိူၼ်ႈၽႄၵၼ်ပဵၼ်မုၵ်ႉပဵၼ်ၸုမ်းသေလႄႈ ၸွႆႈၵၼ်တိုတ်ႉ ၸွႆႈၵၼ်ၸၼ် ၽႂ်တိုတ်ႉလႆႈၸၼ်လႆႈပေႉယဝ်ႉ ပိူၼ်ႈၵေႃႈတေတိုတ်ႉၸၼ်ၵႂႃႇတႂ်ႈၼႂ်းဝဵင်းၵျွင်း။ ဢေႃႈ လူဝ်ႇလူဝ်ႇ မုၵ်ႉၸုမ်းလႂ်ပိူၼ်ႈတိုတ်ႉၸၼ်ပေႉလႆႈ ၵေႃႈပွင်ႇဝႃႈ တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၼမ်သေပိူၼ်ႈ ၵွပ်ႈပိူဝ်ႈၼႂ်းဝၢၼ်ႈ ပွၵ်ႈၼၼ်ႉဝၢၼ်ႈၼၼ်ႉ မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ၼႆလႄႈ ႁဵတ်းႁႂ်ႈဢဵၼ်ႁႅင်းၵၢၼ်တိုတ်ႉၸၼ်ၼၼ်ႉ လႆႈပေႉပိူၼ်ႈသေလႄႈ ဢဝ်ၶဝ်ႈၵႂႃႇၼႂ်းၵျွင်း ႁႆႈၵွင်းႁႆႈမွင်း လဵပ်ႈဝဵင်းၵျွင်းထႅင်ႈသၢမ်ပၢတ်ႇ ၵၢၼ်လဵပ်ႈတူၼ်ႈပႅၵ်ႇ ၵၢၼ်လဵပ်ႈသွမ်းတေႃႇ ၵၢၼ်လဵပ်ႈၼူၽႆး ၸႃႉၸိူဝ်းၼႆႉၼေႃႈ ၼႂ်းၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးႁဝ်းၶႃႈၼၼ်ႉ ပိူၼ်ႈလဵပ်ႈပၼ်ႇတၢင်းသၢႆႉၶႃႈၼႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉဢမ်ႇပွင်ႇၸႂ်လႄႈ လႃးလီႁဵတ်းၵႂႃႇ ဢမ်ႇလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းၶိူဝ်းတႆးႁဝ်းၼၼ်ႉ ပိူၼ်ႈတေလႆႈလဵပ်ႈပၼ်ႇၵႂႃႇတၢင်းသၢႆႉ ႁဝ်းဝၢႆႇၼႃႈၶဝ်ႈႁႃၵျွင်း ႁဝ်းပၼ်ႇၵႂႃႇတၢင်းသၢႆႉ တၢင်းသၢႆႉမိုဝ်းႁဝ်းၼႆႉ ယႃႇပေပၼ်ႇၵႂႃႇတၢင်းၶႂႃ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႇၸွမ်းၶဵမ်ၼႃႇလီႇၼၼ်ႉၼႃႇ တီႈမၼ်းပၼ်ႇၶိုၼ်ႈၵႂႃႇၼၼ်ႉ ၼၼ်ႉပိူၼ်ႈၸင်ႇၵွႆႈႁွင်ႉဝႃႈ လဵပ်ႈဝႅင်ႈၵျွင်း။ မိူၼ်ၼင်ႇမီးပီၼိုင်ႈၶႃႈ မၼ်းမီးၵူၼ်းၵေႃႉၼိုင်ႈၶႃႈ တိုဝ်ႉတၼ်းသေပိူၼ်ႈ ၵဝ်မီးသေပိူၼ်ႈၼႆလူး။ ပိူၼ်ႈမိူဝ်ႈၵၢပ်ႈပၢၼ်ၼၼ်ႉ ႁၼ်မႃးယဝ်ႉၶႃႈ တီႈလႂ်ၼၼ်ႉဝႃႈၼေႃႈ။ ပိူၼ်ႈႁဵတ်းပွႆးၼူၽႆးလိူၼ်ႁူၵ်း လူဝ်ႇလူဝ်ႇ ၽူႈယႂ်ႇၵူၼ်းလူင် သြႃႇသမႃးၵေႃႈ လၢတ်ႈယဝ်ႉဝႃႈ ယႃႇပေလဵပ်ႈဝႅင်ႈၵျွင်း ပိၼ်ႈၽူၼ်ၼႃႈတၵႃႇ။ ၵူၺ်းၼႃႇ ၵူၼ်းလူင်ၵေႃႉၼႆႉ ဢမ်ႇယုမ်ႇယမ်ၶႃႈ ဢမ်ႇၼပ်ႉယမ်ၶႃႈ။ ဢဝ်ၼူၽႆးလဵပ်ႈဝႅင်ႈၵျွင်း ပၼ်ႇၽၢႆႇၶႂႃ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႇလႆႈသၢမ်ပၢတ်ႈ ဢဝ်ၵႂႃႇႁဵတ်းပွႆးၼူၽႆးၶႃႈ ဢဝ်ၵႂႃႇၸူႉၵႂႃႇယွၼ်းၽူၼ် ၼႂ်းၵၢင်တူင်ႈၵၢင်ၼႃး မဵဝ်းၶႃႈ။ ပၢင်ပွႆးၼၼ်ႉ ၵူၼ်းလႆႈလူႉသုမ်း လႆႈသဵင်ႈဢသၢၵ်ႈသၢႆၸႂ် ပဵၼ်သီႇႁႃႈၵေႃႉမဝ်ႇၵႃႈ ၵေႃႉတီႈလႆႈၸဵပ်းၼႃႇၶၢၼ်ၸႂ်ၵေႃႈ ထႅင်ႈတင်းၼမ်။ ၵွပ်ႈပိူဝ်ႈၼူၽႆးၼၼ်ႉ ပွႆႇၼူၽႆးဢၼ်လႂ်ၶိုၼ်ႈၵေႃႈ ၶိတ်းတူၵ်းသႂ်ႇႁိူၼ်းပိူၼ်ႈ ၽႆးမႆႈႁိူၼ်း ၶိတ်းတူၵ်းသႂ်ႇ ၸိူဝ်းၸႃႉပိူၼ်ႈၵႂႃႇၸူႉတုမ် ပႂ်ႉတူၺ်း ပႂ်ႉၵျေႃႇ ပႂ်ႉမူၼ်ႈၵၼ် ႁဵတ်းႁႂ်ႈၵူၼ်းလႆႈလူႉလႆႈၸဵပ်းတၢႆတင်းၼမ်။ ၼၼ်ႉပိူၼ်ႈလီႁဵတ်းၶႃႈ မၼ်းပိၼ်ႈၽူၼ်ၼႂ်းတၢင်းၽိင်ႈထုင်းတၢင်းႁၢင်ႈလီ။ သြႃႇသမႃးပိူၼ်ႈ ပထၼႃႇလီ ၽူႈယႂ်ႇၵူၼ်းလူင် ပထၼႃႇလီ မွၵ်ႇလၢတ်ႈပၼ် ၵေႃႈဢမ်ႇထွမ်ႇ ၼၼ်ႉၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်လဵပ်ႈဝႅင်ႈၵျွင်း လဵပ်ႈတူၼ်ႈပႅၵ်ႇၼႄႇ လဵပ်ႈသွမ်းတေႃႇလူင်ၼႄႇ ပွႆးသွမ်းတေႃႇၼႂ်းဝႃႇၼႄႇ လဵပ်ႈသၢင်ႇလွင်းၼႄႇ ပိူၼ်ႈတေလႆႈလဵပ်ႈပၼ်ႇၵႂႃႇၸွမ်းၶဵမ်ၼႃႇလီႇ ၼင်ႇႁိုဝ် ၵႃႇယတူဝ်ၶိင်း တင်းယိင်းလႄႈၸၢႆး သႃႇသၼႃႇၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး တီႈႁဝ်းလႆႈၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈ လႆႈလူင်းဢလၢင်း ဢဝ်ငိုၼ်းၶမ်းပိတ်ႉၸေးၵေႃႈယဝ်ႉ ၶူဝ်းၽုၵ်ႈၶူဝ်းသွမ်ႈ မၢၵ်ႇမႆႉဢေႃႇၸႃႇ ဢႃႇႁႃႇရ တၢင်းၵိၼ် တႃႇတီႈတေမႃးလူႇၵၢပ်ႈဢၢပ်ႈ တီႈၵၢၼ်တီႈၵျွင်းၼၼ်ႉ ၸဝ်ႈတႃႇၼ ၼင်ႇႁိုဝ်တေၶိုၼ်ႈယႂ်ႇ ႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ မိူၼ်ၼင်ႇၶဵမ်ၼႃႇလီႇ တီႈမၼ်းလႆႈၶိုၼ်ႈၵႂႃႇ ပူၼ်ႉၵႂႃႇ ၽွၼ်းလီမၼ်းတေၵိူတ်ႇၶိုၼ်ႈၼႆလႄႈ ၽိင်ႈထုင်းၶိူဝ်းတႆးႁဝ်း ထိုင်လႆႈႁဵတ်းၼင်ႇၼႆၼေႃႈ။ ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ လိူၼ်ၵဝ်ႈ။ ပေႃးၸိူင်ႉၼင်ႇၼၼ် လိူၼ်ၵဝ်ႈမူၼ်းၼႆႉ ထိုင်လႆႈၽိတ်ႈမွၵ်ႇလၢတ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတႄႉ လင်ၽိူၵ်ႇႁၢင်ႈၶၢဝ် မႃးၵူဝ်းၵွႆႇတႅမ်ႈတႅမ်ႈ မႃးၵူဝ်းၵွႆႇတႆႈတႅမ်ႈ ၼႃႇမၸိုဝ်ႈသဵင် တင်းၽူဝ်တင်းမေး တင်းလုၵ်ႈတင်းလၢင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ လႆႈၵူဝ်းၵွႆႇတႆႈ ၼင်ႇႁိုဝ် ၵႃႇယတူဝ်ၶိင်း တင်းယိင်းလႄႈၸၢႆး တေလႆႈႁူပ်ႉထူပ်း တၢင်းမူတ်းသႂ် တၢင်းၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ် မၼေႃးၵၢမ်ႇႁဝ်း ဝူၼ်ႉၵေႃႈဝူၼ်ႉလႆႈတၢင်းတီႈလီ ပိင်ႇၺႃႇၺၢၼ်ႇၵေႃႈ ပိင်ႇၺႃႇတီႈလႆႈႁဵပ်ႇႁဵၼ်းႁူႉ ပဵၼ်တၢင်းတီႈလီ ဝူၼ်ႉလႆႈလီ တၢင်းႁဵတ်းလီၵေႃႈ တေၸွမ်းမႃး တၢင်းလၢတ်ႈလီၵေႃႈ တေၸွမ်းမႃး တၢင်းၵျူဝ်းၸႃးႁဝ်း တီႈႁဝ်းလႆႈ ပၢတ်ႈထၼႃႇ သုတ်းတွင်းထိုင်ပၢၼ်ၵူၼ်း ႁဝ်းၵေႃႈတေလႆႈၸဵဝ်းႁူပ်ႉထူပ်းၺႃး လႆႈၵိၼ်လိူင်ႇလူႇလိူင်ႇၼုင်ႈ လိူင်ႇၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ တေတၢင်ႇပုၵ်ႈတၢင်ႇႁူပ်ႉထူပ်း တၢင်းႁိူဝ်ႈႁိူင်းပိူင်းသႂ်ယဝ်ႉ။ တၢင်းႁိူဝ်ႈႁိူင်းပိူင်းသႂ် သႅင်သႅတ်ႈၸႃႇတြႃး တီႈႁဝ်းၵျူဝ်းၸႃးၽိတ်ႈပၢင်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵွႆႇတႆႈ ႁူပ်ႉထူပ်းလိူၼ်မူၼ်းၼၼ်ႉ ႁႃးလူဝ်း ႁဝ်းၵႂႃႇတၢင်းလႂ် ဢမ်ႇလူဝ်ႇလႆႈမီးလၢင်းၼၵ်း တႃႇတီႈၵေႃႉၼၼ်ႉမႃးၵႅမ် ၵေႃႉၼၼ်ႉလႆႈမႃးႁႄႉၵင်ႈၽေးပၼ်ၵဝ်ဝႃႈ ၸိူင်ႉၼၼ်ၸိူင်ႉၼၼ် မၼ်းဢမ်ႇလူဝ်ႇလႆႈမီးဢႃႈၶႃႈ။ ပေႃးႁဝ်းမီးတၢင်းႁိူဝ်ႈႁိူင်းပိူင်းသႂ် ၵွပ်ႈၸႂ်ႁဝ်း ၸေႇတၼႃႇမၼ်း ၽိူၵ်ႇၸိုၼ်ႈၶၢဝ်သႂ်ယဝ်ႉလူး တေၵႂႃႇဝႄႉတီႈလႂ် ၵိၼ်တီႈလႂ် ၼွၼ်းတီႈလႂ် လႆႈသဵင်ႈၶႃႈ။ ဢမ်ႇမီးဢၼ်ႇတရႄႇ ဢမ်ႇမီးယၢၼ်ႇသူႇ တႃႇတီႈတေငွႆႈ ႁဵတ်းၽေးၶဵၼ်ဢၼ်ႇတရႄႇႁင်းႁဝ်း ၼၼ်ႉၼေႃႈ။ ၼႂ်းလိူၼ် ၼႂ်းဝႃႇသၢမ်လိူၼ် လိူၼ်ၵဝ်ႈမူၼ်းၵၢင်ဝႃႇ ပိူၼ်ႈထိုင်လႄႇၵၼ် ၽိင်ႈထုင်းၶိူဝ်းတႆးႁဝ်း ပိူၼ်ႈတေႁဵတ်းပွႆး တူၼ်ႈပႅၵ်ႇ လူႇၵၢပ်ႈဢၢပ်ႈ တီႈၵၢၼ်တီႈၵျွင်း ပၢႆပေႃးထႅင်ႈမဵဝ်းၼိုင်ႈၵေႃႈ ပွႆးဢယေးယႂ်ႇၼၼ်ႉၵေႃႈ မႁႃႇတုၵ်ႉၵၢင်ဝႃႇ ပိူၼ်ႈလႄႇၵၼ်ၵမ်ႈၼမ်ၼမ်ၶႃႈ ဝၼ်းသိၼ်ဝၼ်းၽြႃး လိူၼ်ၵဝ်ႈမႂ်ႇပႅတ်ႇၶမ်ႈၼႄႇ လိူၼ်ၵဝ်ႈမူၼ်းၼႄႇ တေႃႇပေႃးထိုင်လိူၼ်ၵဝ်ႈလပ်း လွင်ႈပွႆးမႁႃႇတုၵ်ႉၶႃႈ ႁဵတ်းလႆႈ ပွႆးမႁႃႇတုၵ်ႉတႆးႁဝ်းတႄႉ တေပႅၵ်ႇပိူင်တၢင်းထႆးတၢင်းယူၼ်း ပီႈၼွင်ႉႁဝ်းၶႃႈ။ တၢင်းတႆးႁဝ်းၶႃႈၼၼ်ႉတႄႉ ပိူၼ်ႈတေလႄႇၵၼ် မႃးၸူၵ်းဢဝ်ၸဝ်ႈသင်ႇၶႃႇရႁၢၼ်းတီႈၵျွင်း ၽိတ်ႈပၢင်းမိူဝ်း ႁေႃးတြႃးတီႈႁိူၼ်း မိူဝ်းၶျႃႉပိၼ်ႇၸသီႇလႁႃႈပႃး ႁေႃးတြႃးလႄႈ မဵတ်ႉတႃႇမင်ႇၵလႃႇပၼ် ပရိၵ်ႈတင်း 11 သုၵ်ႈၼႆႉ ၸႃႉၸိူဝ်းၼႆႉ မိူဝ်းႁေႃးပၼ်တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပိတ်ႉၸေးႁဝ်း ၼင်ႇႁိုဝ်တေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပိူၼ်ႈမႃးၸူၵ်းဢဝ်တီႈၵျွင်းၶႃႈ။ တေၺႃးၸဝ်ႈသၢင်ႇဢွၼ်ႇၼႄႇ ၸဝ်ႈသၢင်ႇလူင်ၼႄႇ တေၺႃးၸဝ်ႈၸၢင်းမႂ်ႇၼႄႇ တေၺႃးၸဝ်ႈၸၢင်းၼႄႇ တေၺႃးၸဝ်ႈသြႃႇၼႄႇ တေၺႃးၸဝ်ႈသြႃႇတေႃႇၼႄႇ ပိူၼ်ႈႁႂ်ႈမႃးၸူၵ်းဢဝ်ၶႃႈ။ ပိူၼ်ႈဢမ်ႇလိူၵ်ႈဢမ်ႇယွႆႈၶႃႈ ဢမ်ႇလႆႈမၵ်းဢမ်ႇလႆႈၶၢၼ်းၶႃႈ။ တေဢဝ်ၸဝ်ႈပႃးၼႆႉ ၸဝ်ႈပႃးၼႆႉၵေႃႈဢမ်ႇၵျိူၵ်ႈ ၵေႃႈဢမ်ႇဢဝ်ၸဝ်ႈပႃးၼႆႉ ၵေႃႈတေဢဝ်ၸဝ်ႈပႃးၼႆႉ ဢၼ်ၼၼ်ႉပိူၼ်ႈဢမ်ႇလႆႈမၵ်းၶၢၼ်း လွင်ႈမႁႃႇတုၵ်ႉ ပီႈၼွင်ႉႁဝ်းၶႃႈ။ ဢဝ်ၼင်ႇၵႃႈၼၢမ်ႇၵၢမ်ႇ ၵျူဝ်ႇၸႃႇတႃႇဝႃႇသၼႃႇႁဝ်းထိုၵ်း ပိူၼ်ႈလိူၵ်ႈတီႈတေၸူၵ်းဢဝ် ယဝ်ႉၵေႃႈ ပိူၼ်ႈပၢင်ႇမိူဝ်းသုင်ႇသွမ်ႈတီႈႁိူၼ်း ၼႆႉပဵၼ်ထုင်ႉတႆးႁဝ်း။ ၵူၺ်းၼႃႇ ပေႃးပဵၼ်ပီႈၼွင်ႉယူၼ်း ပီႈၼွင်ႉၵူၼ်းမိူင်း ၸႃႉၸိူဝ်းၼႆႉ ဢမ်ႇၼၼ် တၢင်းၵဵင်းတုင်ၼႆႉ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၵေႃႈတေ ၵိူင်းမႃးတၢင်းပီႈၼွင်ႉယူၼ်းဢိတ်းၼိုင်ႈ ပေႃးတၢင်းပီႈၼွင်ႉတႆး တႆးလိုဝ်ႉတႆးၶိုၼ်ႈ ၸႃႉၸိူဝ်းၼႆႉၼေႃႈ ၵေႃႈတေႁႂ်ႈၸဝ်ႈသၢင်ႇၵူႈၵျွင်းၵျွင်း ၽိတ်ႈပၢင်းမႃးတီႈၵျွင်း တီႈပိူၼ်ႈတေမီးပွႆးမႁႃႇတုၵ်ႉ ဢမ်ႇၼၼ် ပိူၼ်ႈႁွင်ႉဝႃႈ သလၢၵ်ႇၼႃႇ ပီႈၼွင်ႉႁဝ်းၵႂႃႇၵႂၢမ်းထႆးၼေႃႈ ပိူၼ်ႈတေမႃးပၢင်းဢဝ်သေလႄႈ ဢၼ်ၼၼ်ႉ ပိူၼ်ႈၵေႃႈတေလႆႈဢဝ်သဵၼ်ႈ ဢဝ်ၼႃႇမၸိုဝ်ႈသဵင်ၸဝ်ႈတႃႇၼ ၸႃႇၵ ၸႅၵ်ႇပၼ်ၸဝ်ႈသင်ႇၶႃႇရႁၢၼ်း ႁႂ်ႈၸဝ်ႈသင်ႇၶႃႇရႁၢၼ်း ၵႂႃႇသွၵ်ႈဢဝ်ၵေႃႉလဵဝ်ဝႃႈ ၶူဝ်းလူႇၸဝ်ႈတႃႇၼ ယူႇပွၵ်ႉလႂ် မုၵ်ႉၸုမ်းလႂ် ၼၼ်ႉၼႃႇ ဢၼ်ၼၼ်ႉ တၢင်းထႆး တၢင်းယူၼ်း တၢင်းပီႈၼွင်ႉ တႆးလိုဝ်ႉတႆးၶိုၼ်ႈ တႆးယွင်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉတႆးႁဝ်းတႄႉတႄႉ ဢမ်ႇဝႃႈ ပွတ်းႁွင်ႇ ပွတ်းၵၢင် ပွတ်းၸၢၼ်းတႄႉ ပိူၼ်ႈတေလႆႈၽိတ်ႈပၢင်းမိူဝ်းတီႈႁိူၼ်းၼၼ်ႉၼေႃႈ။ ၼႂ်းၽိင်ႈထုင်းတၢင်းႁၢင်ႈလီ လိူၼ် 9 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 9 မူၼ်းၵျႃႇသပတေး ဝၼ်းၽတ်း တီႈ 31 ၼႆႉ ယႃႇပေလႆႈၵၢတ်ႇလႆႈၵျႃႇ တႃႇပီႈၼွင်ႉႁဝ်းၶႃႈ တေၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းလႄႈ ၵႂႃႇၼွၼ်းၵၢၼ်ၼွၼ်းၵျွင်း တႆႈတီႈၼႃး ၵွင်းမူး ၸႃႉၸိူဝ်းၼႆႉ ပဵၼ်ပုၼ်ႈၽွၼ်းလီ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ် ၸိူဝ်းၸႃႉဝႃႇသၼႃႇ ထိုင်ၵုသူဝ်ႇထိုင်ၼေႃႈ။ ဢဝ်ၽႆးၸပ်းတဵၼ်းတႆႈ ဝၼ်း ပုတ်ႉထႁူး ဝၼ်းပုတ်ႉ တီႈ 31 ဝၼ်းလိူၼ် 9 မႂ်ႇ 14 ၶမ်ႈ ဢဝ်လႅမ်ႈၸေးၽိူၵ်ႇ ဝႆႉၽၢႆႇသၢႆႉမိုဝ်းႁဝ်းၼေႃႈ။ ဝၢႆႇၼႃႈၶဝ်ႈႁႃၶိင်ႇၽြႃး ပူႇၸေႃႇတႆႈလႆႈဝၼ်းၼၼ်ႉၼေႃႈ။ ၸိူဝ်းၸႃႉၵျိူၵ်ႈသိုဝ်ႉထီႇထူဝ်းထီႇ ဝႃႇသၼႃႇထိုၵ်ႈမႃး လႆႈမႃးၵူႈပၢတ်ႈပၢတ်ႈတႆႈဝၼ်းၼၼ်ႉၶႃႈ။ ၵူၺ်းၼႃႇ တေဢမ်ႇလီၵၢတ်ႇလီၵျႃႇၵေႃႈ လိူၼ်မူၼ်းၶႃႈ။ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ လိူၼ် 9 တေၵႂႃႇလပ်း လိူၼ် 9 ပဵၼ်လိူၼ်ၵိၵ်ႈ တေၵႂႃႇလပ်းၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 14 ၼႂ်းလိူၼ်ႁူဝ်တီႈ 9 တေပဵၼ်လိူၼ် 9 လပ်း ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇပူႇၸေႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇမႃးယဝ်ႉ ၵူဝ်းၵႂၢႆႇဝႆႉတီႈၶိင်ႇၽြႃး မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶူးဝႃးၸဝ်ႈႁဝ်းၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၶိုင်ပွင်ပၼ်ယဝ်ႉ သေၶျွင်ႈသေၶျႃႉၼေႃႈ။ ပူႇၸေႃႇမႃးမိူဝ်ႈၼႆႉယဝ်ႉၵေႃႈ ၵူဝ်းၵႂၢႆႇဝႆႉတီႈၶိင်ႇၽြႃး ဢမ်ႇပႆႇလီၽႆးၸပ်းတဵၼ်းတႆႈ ဢမ်ႇပႆႇလီပၢင်းၶိုၼ်ႈၵူဝ်းၵႂၢႆႇ ၵႄႈၵၢင်ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ တီႈယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ဢေႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ။ ၼႂ်းဝဵင်းၸဝ်ႈမႄႈၶႃႈၼႃႈ ၸွမ်းၵၢတ်ႇတီႈၼၼ်ႈတီႈၼႆႈ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ မိူၼ်ၼင်ႇပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝဵင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ ပူၼ်ႉႁူင်းယႃၵႂႃႇ တေၵႂႃႇၺႃး ၽႆးလႅင်ၽႅပ်ႉမႅပ်ႈ တီႈတၢင်းၽႄၵျေႃႇလႄး ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် တီႈၼၼ်ႈ ပိူၼ်ႈႁွင်ႉဝႃႈ ႁိူၼ်းပေႃႈလဵင်ႉတွင် ဝၢၼ်ႈၵျေႃႇလႄး ပူႇၸေႃႇလႆႈတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင် လွႆလၢင်း လွႆဢၢင်ႇၶၢင် ပီႈၼွင်ႉပၢင်ၵႂၢႆးႁဝ်းၶႃႈၼေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၶွင်တႄႉတႄႉ ယူႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆၼွၵ်ႈၶၢႆၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 26 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 9 မႂ်ႇ 10 ၶမ်ႈၶႃႈ။ ပေႃးပဵၼ်လိူၼ်ၵဝ်ႈ ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေးလႄႈၸၼီႇ ၸၼီႇလႄႈၵျႃႇတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူပ်ႉထူပ်းၺႃး ၵျႃႇတေးလႄႈၸၼီႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ်ၵဝ်ႈ။ ၵူၺ်းၼႃႇဝႃႈ ပေႃးပဵၼ်ဝၼ်းပႅတ်ႈၶွင်တၢင်းလေႃးၵီႇယ ဝၼ်းလီ ဝၼ်းမျၢတ်ႈ ဝၼ်းၵျႃႉ ဝၼ်းထုၼ်းၼႂ်း လေႃးၵုတ်ႉတရႃႇ ၵေႃႈပွင်ႇဝႃႈ ပေႃးပဵၼ်လိူၼ်မူၼ်းၼႃႇ ဢႃႇၼႃႇလိူၼ်မူၼ်း ပေႉဝၼ်းပႅတ်ႈ မိူၼ်ၼင်ႇၵျႃႇသပတေး ဝၼ်းၽတ်းထီႉ 31 တီႈတေထိုင်ၼႆႉၼေႃႈ။ ဝၼ်းၼၼ်ႉ ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၽိတ်ႈပၢင်းပုၵ်ႈၸေႃႇ တေၼင်ႈၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈၼႆလႄႈ ပၢႆပေႃး ပဵၼ်ဝၼ်းပိၼ်ႇဝၼ်းပၢင်း ယႃႇပေလႆႈတေၸႃႉတေၼႃႈႁိူၼ်းတႃယေး မၼ်းပဵၼ်ၼႂ်းဝႃႉယူႇၼေႃႈ။ မၼ်းတေၽိတ်းၽိင်ႈထုင်ႉတၢင်းႁၢင်ႈလီၶိူဝ်းတႆး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်တီႈသဝ်း မၼ်းပဵၼ်ပုၼ်ႈၽွၼ်းလီ ၵမ်းၵေႃႈဢမ်ႇယူႇလီဝႃႈ ၵမ်းလူႉႁၢႆတၢႆပႅတ်ႈဝႃႈ ၵမ်းမေႃးမေးၵၼ်ဝႃႈ ၽူဝ်မေးလႆႈတႅၵ်ႇယၢႆႈၵၼ်ဝႃႈ ၼၢင်းၵၢၼ်ယုပ်ႈယွမ်းဝႃႈ လုၵ်ႈလၢင်းတိုဝ်ႉတၼ်ဝႃႈ ယၢၵ်ႈဝႃႈယၢပ်ႇဝႃႈ မီးလွင်ႈမၢပ်ႇလွင်ႈမႂ်ဝႃႈ ပိူၼ်ႈမႃးၸွမ်းတီႈၸွမ်းၺွပ်းဝႃႈ ၼၼ်ႉၼႃႇ ဢမ်ႇလီႁဵတ်း လွင်ႈယုၵ်ႉယၢႆႉ လွင်ႈယုၵ်ႉၶၢႆႉမိူဝ်ႈၼႆႉၼေႃႈ မၼ်းပဵၼ်ၵႃႇလၵိၼီႇ ပွင်ႇဝႃႈ တေႁဵတ်းႁႂ်ႈႁဝ်းယၢပ်ႇၵိၼ်းယၢပ်ႇၸႂ်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးတေၸႃးႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ၵူၼ်းထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃးႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ် ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး။ မိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆပေႃးပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ။ ယႃႇတီႈၵႃႈပီႈၼွင်ႉ ၼွင်ႉလႄႈပီႈ တေသုတ်းၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် လွင်ႈၵူၼ်းမိူဝ်ႈၼႆႉ ငိူင်ႉဝႄႈၼေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ဝၼ်းမႁႃႇသရေႃးၵ ၶူတ်ႉၶဝ်ႈၶူတ်ႉဢွၵ်ႇ ႁိူဝ်ႉပႅတ်ႈလၢႆလၢႆ ပီႈၼွင်ႉႁဝ်းၶႃႈ။ ၶဝ်ႈတၢၼ်ႇလႂ်ဢွၵ်ႇတၢၼ်ႇၼၼ်ႉ မၼ်းမီးဢမျၢတ်ႈၼမ်တွၼ်း ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈ ၵွပ်ႈပိူဝ်ႈဝႃႈ ၶမ်ဢမ်ႇပေႉလုၵ်ႈဝၼ်း မိူၼ်ၼင်ႇပီႈၼွင်ႉတၢင်းမိူင်းငၢႆး ၼႃးဝၢႆမိူင်းၼႃး ပုၵ်ႈၸေႃႇမႃးဝႆႉဢေႃႈ ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႈၸေႃႇၵၼ်တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝဵင်းၵျွင်း ၵျွင်းၵဵင်းယိုၼ်းၶႃႈ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးတၢင်းသၢမ်ၽႄ တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပေႇၵိူဝ်ႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်းၼၼ်ႉဢေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈဢေႃႈ။ တီႈသႅင်ႇၼၢင်းဢႃၽႃ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃးတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်းတႅင်ႇၼေႃႈ ၵႂႃႇၼႂ်းဝၢၼ်ႈပဵင်းလူင် တီႈဝၢၼ်ႈၼိူဝ်လွႆ တီႈသႅင်ႇၸိၼ်ႇၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၵူၺ်းၶႃႈ။ သႅင်ႇတီႈၼၼ်ႈတီႈၼႆႈ ႁိူၼ်းတီႈၼၼ်ႈတီႈၼႆႈ ဢမ်ႇၸႂ်ႈလႃးလႃး။ မိူၼ်ၼင်ႇပီႈၼွင်ႉတၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းမိူင်းပွၵ်ႉ သႅၼ်ႁႆ ပႃႇၽႆႇ ၸႃႉၸိူဝ်းၼႆႉ ဢႃႇၵူဝ်မႃးတီႈဝၢၼ်ႈပႃႇၽႆႇ တီႈသႅင်ႇႁိူၼ်း ၼွင်ႉၼၢင်းပေႉ မႄႈပႃႇရၢင်ႇ။ ပေႃးႁဝ်းလုၵ်ႉတၢင်းၵွင်းလူမ်းမႃး တေမႃးၺႃးႁူင်းယႃသေႇယုင်ႇ ပူၼ်ႉႁူင်းယႃသေႇယုင်ႇမႃး ၽၢႆႇသၢႆႉမိုဝ်း တေမီးသႅင်ႇၼမ်ႉမၼ်း ပေႃတေႃထေႃး ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇယႂ်ႇ ဝၢႆႇၼႃႈမႃးတၢင်းၵဵင်းမႆႇ တေယူႇၽၢႆႇသၢႆႉမိုဝ်း တီႈပိူၼ်ႈၶၢႆၶူဝ်းၵုၼ်ႇၼၼ်ႉၼေႃႈ သႅင်ႇၼွင်ႉၼၢင်းပေႉ မႄႈပႃႇရၢင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းဝဵင်းႁႅင်းၶွင်တႄႉတႄႉၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းထွမ်ႇငိၼ်းၼမ်ၵႂၢမ်း လွင်ႈမူၼ်ႈတူၼ်ႈၸႂ် ၵႂၢမ်းမူၼ်ႈၵႂၢမ်းပျေႃႇ ၽၼ်းထႅင်ႈၼိုင်ႈပုၵ်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ် ၵွပ်ႈပိူဝ်ႈဝႃႈ ၽွင်းယၢမ်းဝၢၼ်ႈမိူင်း တုၵ်ႉသိုၵ်းသၢၵ်ႈယၢပ်ႇၵိၼ်းယူႇၼႆလႄႈ ယွၼ်းၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶႃႈ လူလွမ်လုမ်းလႃး ၽူဝ်လႄႈမေး မေးလႄႈၽူဝ် ယႃႇတိၵႃႇ ပေႃႈမႄႈလုၵ်ႈၵၼ်ၼႄၸႃႉ ၸိူဝ်းၼႆႉၼေႃႈ။ ၽၢၵ်ႇတွၼ်ႈၶေႃႈသိၼ်တီႈဝႃႈ တိင်ႇၼႃႇတႃႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ် မွင်တီႈမွင်တၢင်း မွင်ၵေႃႉမွင်ၵူၼ်း ႁၢမ်းၵၢၼ်ႁၢမ်းငၢၼ်း ဢမ်ႇမီးတီႈႁဵတ်းၵၢၼ်ႁဵတ်းငၢၼ်းသေလႄႈ ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ်ၵေႃႈ ၼမ်လိူင်ႇၼႃႇ။ ပေႃးၸိူင်ႉၼင်ႇၼၼ် ပီႈၼွင်ႉႁဝ်းၶႃႈၵေႃႈ လူလွမ်လုမ်းလႃး တေၶဝ်ႈႁိူၼ်းဢွၵ်ႇႁိူၼ်းၼႄႇ လုၵ်ႈလၢင်းလုၵ်ႈလဵၵ်ႉလုၵ်ႈလႅင် ဢမ်ႇမီးပိင်ႇၺႃႇပၢႆးႁူႉပၢႆးမေႃ ႁဝ်းၵေႃႈ လူလွမ်လုမ်းလႃး ၵူဝ်ဝႃႈ လုၵ်ႈလၢင်းလုၵ်ႈလၢင်း ႁူပ်ႉထူပ်းၽေးၶဵၼ်ဢၼ်တေလႆႈလႄႈ ပီႈၸေးငိုၼ်းၶမ်းၵေႃႈ လူလွမ်လုမ်းလႃးၵၼ်လီလီ။ ထွမ်ႇၼမ်ႉၵႂၢမ်း ၸၢႆးသၢမ်လဝ်ႈ ဢၢႆသၢမ်လဝ်ႈ ၸွမ်းၵၼ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သထေး သထေးပူႇလွႆ သွႆႈၶမ်းမႃးဝႃႈ ၼၢႆးလွႆ ၼၢႆးလွႆမႃးဝႃႈ ၵွပ်ႈပိူဝ်ႈႁဝ်းၼႆႉ ထေးၵွၵ်းသင်ဢႃႈမႃးဝႃႈ ၵွပ်ႈပိူဝ်ႈထီႇယူႇၼႆႉ ပေႃးဝႃႈဢမ်ႇထီႇၼႆတႄႉ မႃးႁူႉလႃႈ လုၵ်ႈၼမ်လၢင်းၼမ် ၵေႃႈဢမ်ႇၸႂ်ႈၵေႃႈလႄႈ ၼၼ်ႉတႄႉ ႁႃႉ မီးလုၵ်ႈမီးလၢင်းသေလႄႈ တႃႉၵေႃႈ ပေႃးႁႃႉ ဢမ်ႇပႅင်းၵိၼ် ပႅင်းၸၢႆႇၼႆ ပေႃးထဝ်ႈမႃး ႁႃႉ တေၵိၼ် တေၸၢႆႇႁႃႉ ၼၢႆးလွႆမႃးဝႃႈ။ ၵေႃႈတႄႉဢိူဝ်ႈ သူဝႃႈ မိူဝ်ႈၼၼ်ႉမိူဝ်ႈလဵဝ် ႁဝ်းမီးငိုၼ်းၶမ်းၼႆၵေႃႈ ႁဝ်းဢမ်ႇလူဝ်ႇၵႂႃႇလၢတ်ႈၼႄပိူၼ်ႈ ႁဝ်းဢမ်ႇလူဝ်ႇသမ်ႉလူဝ်ႇၵျေႃႇ ပႅင်းၵိၼ်ပႅင်းၸၢႆႇ လွမ်ၵိၼ်လွမ်ၸၢႆႇ ၶႅၵ်ႇမႃးၼႆၵေႃႈ တၢၼ်ႇၼႆႉတမ်းႁွင်ႇတမ်းၼႃႇ ၼမ်ႉၼဵင်ႈႁိုဝ် ၶဝ်ႈမုၼ်းႁိုဝ် ဢမ်ႇလူဝ်ႇတမ်း ၶဝ်ၸိူဝ်းၼႆႉ သုၵ်ႉသၵ်ႉၶဝ်ၵေႃႈ လႄႈၵေႃႈ မႃးႁုၼ်ႇႁႃႉ ႁုၼ်ႇႁႃႉ ၼႂ်းႁိူၼ်းၼႂ်းယေးႁေ တၢၼ်ႇတၢၼ်ႇယႃႇယၢင်ႇ ပေႃးၵေႃႈတေဢဝ်လူမ်းၵဝ်ၼႆႉ ဢုပ်ႇၽူႇတေႃႇၶဝ် ပေႃးၶဝ်ဢုပ်ႇၽူႇတေႃႇၵဝ် ၵေႃႈၶိုၼ်းဢုပ်ႇၽူႇတေႃႇၶဝ်ဝႆႉ မႂ်းဢမ်ႇလူဝ်ႇတမ်းႁၢင်ႈ ၼၢႆးလွႆ မႂ်းဝႃႈ ၵူဝ်မူတ်း ၵူဝ်သဵင်ႈဢႃႈ ၼၢႆးလွႆဢႃႈ။ ႁဵတ်းဢၼ်လႂ်ပူႇလွႆ။ မႂ်းႁဵတ်းၽၵ်းဢႃႈ မႂ်းၼႆႉ။ မႂ်းၼႆႉဢႃႈ။ ႁဵတ်းၽၵ်းဝၢၼ်ၼေႃႈ သူၵေႃႈ။ ၽၵ်းဝၢၼ် ၽၵ်းၼႆႉ ႁဵတ်းတၢၼ်ႇတၢၼ်ႇမၼ်း ယႃႇပေသႂ်ႇမီႇၵီႈ ယႃႇပေမိူတ်ႇၼမ်ႉမၼ်းၼမ် မႃးၶိုၼ်းသူမႃးတၢၼ်ႇတၢၼ်ႇၼႃႇ။ သူလၢတ်ႈၵေႃႈႁူႉယူႇ ၼႆၼၼ်ႉတႄႉ။ ပေႃးၵိၼ်ၶဝ်ႈတႄႉ သေၶျွင်းၵေႃႈ သေၶျႃႇႁႃႉၼွၼ်း ၼွၼ်းၸဝ်ႉၼွၼ်းၸဵဝ်း ပိၵ်ႉၽၵ်းတူ တဵမ်ၸဝ်ႉတဵမ်ၸဵဝ်း ၵူဝ်ၶႅၵ်ႇမႃးလႄႇ ၶႅၵ်ႇလႄႇ ၶိုၼ်းလႄႇဝၼ်းၼႆႉ ၵဝ်ၵေႃႈဢမ်ႇၵျိူၵ်ႈ ႁႃၵိၼ်ၶဝ်ႈ ပေႃးၵိၼ်ၶဝ်ႈယဝ်ႉ ၼွၼ်းႁႃႉ။ ၶႂ်ႈၼွၼ်းလႄႈႁႃႉ။ သထေးလူင်သွင်ၵေႃႉၼႆႉ တီႈမိူဝ်ႈၵႆႈၶမ်ႈ ၸၢင်ႈၼွၼ်းဢီး ၵူႈတီႈဢၼ်လၵ်ႉၶဝ်ၶူဝ်းၶဝ်ၼႆႉ ပဵၼ်လၵ်ႉယၢပ်ႇဢီး။ ႁဵၼ်းလႄႈ ၵွၼ်ႇ မေႃႈ လွင်ႈလီလွင်ႈၸႃႉ ၶွင်ၶမ်တူၺ်းၵွၼ်ႇၵႂႃႇ။ ဝၼ်းၶမ်ႈ ၶမ်ႈၵေႃႈလူဝ်ႇၼွၼ်းၵၼ်လႃႇ မေႃႈ ပေႃးၼွၼ်းၵေႃႈၼႆၵေႃႈ ပိၵ်ႉၽၵ်းတူလီလီငၢမ်းငၢမ်းၼႃႇ။ ၼႆႉ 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 ၶဝ်ပႆႇဢဝ်ၼွၼ်းၶဝ် ၵူႈလီၶျွင်းၶိုၼ်း ၶျွင်းႁၢင်ႈၵေႃႈ မေႃႈဝႆႉၼႂ်းထူင်မႃးႁိုဝ်။ ဝႆႉလီလီ ဝႆႉတီႈၼွၼ်းၵေႃႈလီ ဝႆႉတီႈလႂ်လီ။ ၵူႈမႃး ဢၼ်ၼႆႉယႃႇၼႆႉ ပိၵ်ႉ သထေးလူင်ၵေႃႈၼွၼ်းႁႆႈ ၼွၼ်းႁႆႈ ဝႆႈၽြႃးၼွၼ်းၵေႃႈ မၼ်းပႆႇဝႆႈၽြႃး ၵေႃႈ ၼွၼ်းထၢင်ႇတၢင်းၵႂႃႇၼႃႇ ဝႃႈၼႆ။ ၼွၼ်းၼႃႇ ၵူၼ်းထဝ်ႈ ၵူၼ်းထဝ်ႈ ထဝ်ႈမႃးၵူႈမိူဝ်ႈၵူႈဝၼ်း မိူဝ်ႈတီႈၼွၼ်းတႄႉ ႁဵတ်းၸိူင်ႉၶၢမ်ႇသဵင်ပၢၼ်ထမ်းႁဵၼ်ၵႂႃႇ တဵၼ်းၵေႃႈဢမ်ႇတႆႈဢဝ် တႆႈဢမ်ႇတႆႈၵေႃႈ မၢင်မူၼ်းၼမ်ၵေႃႈ ဢမ်ႇလႆႈ ဢမ်ႇလႆႈတဵၼ်းၵေႃႈ ၵူႈမႃး တီႈဝႆႈၽြႃးၵေႃႈ ၵူႈမႃးလႄႈ သင်ၽွင်ႈ ဢူဝ်ႈ ဢူဝ်ႈ ပၼႃႇသဵင်ၽြႃး။ သဵင်လီ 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 ၶႃႈၵေႃႈ ဢမ်ႇပေႃးလႆႈၼမ် ၶႃႈတေၼွၼ်းၵွၼ်ႇၶႃႈ ၶႃႈတေၼွၼ်းၵွၼ်ႇၶႃႈ။ သႃႇထု သႃႇထု သႃႇထု။ တေၼွၼ်းၵေႃႈ ၼွၼ်းယၢပ်ႇ ဢလူဝ်း ဢူၺ်း ၸဝ်ႈ ၸဝ်ႈ။ ၼႃႈထွင်ႇၼွၼ်းလပ်းဢွၵ်ႇၼႆႉ ၼွၼ်းႁိမ်းမၼ်းၼႆႉၵႂႃႇ။ ၶၼ်ၼွၼ်းဢဝ်မႃးတႄႉ ၶၼ်ၼွၼ်းဢဝ် လုၵ်ႈၵွၼ်ႇလပ်းဢွၵ်ႇၵႂႃႇ မႄႈမႅဝ်းၵလႃး ပႃႈမႄႈမႅဝ်းၵလႃး ၵမ်းမႃးတႄႉ။ ႁူႉမႂ်း ၸိုဝ်ႈသထေးလူင် သမ်ႉဢဝ်ၶႃပၢတ်ႇႁႂ်ႈၼႃႇ သထေးႁေဝႃႈ ႁူႉမႂ်း။ ဝၼ်းၼႆႉ လၵ်ႉဝႆႉၵွၼ်ႇ။ တူၺ်းၼမ်ၵႄႈ ၵူၺ်း လႅၼ်ႈၵႂႃႇလႄႈ ၼႆႉမၼ်းၵေႃႈ ၶမ်ႈတႄႉ ၵႃႈၶမ်ႈတၼ်းတိုၼ်ႇၼႃႇ ၵေႃႈလႆႈၶျွင်ႈတႄႉလႄႈ ၵေႃႈလႆႈပႃးႁႂ်ႈၵေႃႈ။ သူဢႃႈ။ ၶိင်းၼႆႉ။ ၼႆႉ သုမ်ႇတူၺ်းလႃႈ ၼႆႉ ၶူဝ်းၼႆႉ ဝၼ်းၼႆႉ သူၼႆႉ သုမ်ႇၶႂ်ႈၼႆႉ တူၺ်း သုမ်ႇတူၺ်းၵႂႃႇၼႆႉ။ ၶႂ်ႈလႃႈ သူၵေႃႈ ဢဝ်တီႈလႂ်မႃးၼႆႉ။ သူမေႃမႄးႁၢင်ႈလႃႈၼႆႉ ၼႆႉ သိၼ်ႇတူင်ႇၵေႃႈ တႃသူၼႆႉ။ သိၼ်ႇတူင်ႇၼႆႉ လႅၵ်ႈၶဝ်ႈၸႂ်ၼႆႉ သူၵေႃႈႁူႉ။ တူၺ်းလႃႈ သိၼ်ႇမွၵ်ႇၵေႃႈ ၵႂႃႇဝႆႉ။ ယင်းၵေႃႈ ၶဝ်ဝႃႈ သိၼ်ႇတူင်ႇပႃတႅပ်း ႁိုဝ် သိၼ်ႇတူင်ႇယင်းၵေႃႈ မူၼ်ႈၼႆႉ သိၼ်ႇတူင်ႇပႃတႅပ်းၼႆႉၶႃႈ။ သိၼ်ႇတူင်ႇပႃတႅပ်း ၶႃႈမႃးယဝ်ႉ။ သျိၼ်းၼူင်ႇႁႃႉလႃႇ မႄႈၼႆႉၵေႃႈ ဢမ်ႇႁူႉလႆႈႁိုဝ် သိူဝ်ႈပိတ်းဢၼ်ၼူမ်းလႄႈ ဝႃႈဝၢၼ်ႇၵေႃႈလႆႈမႃး သူၸဝ်ႈၵႂႃႇ။ ၼၼ်ႉ ၸိၼ်ႇၼၼ်ႉ။ ဢေႃႈ ၵေႃႈဢမ်ႇႁူႉ ဢမ်ႇႁူႉလႆႈ။ ၼႆႉ သူၸဝ်ႈၼႃႇ ၶူဝ်းၸိူဝ်းၼႆႉ ႁဝ်းၵေႃႈဢဝ်တီႈၶိင်းသထေးမႃး မၼ်းတိုၼ်းၼွၼ်းလပ်း ၶိင်းၶူၼ်ၼေႃႈ ၶူဝ်း ဢဝ်ၶႃလူင်းၵႆႇပၼ်မႄးႁိုဝ်ၼႃႇ။ ဢေႃႈ သူၵေႃႈလၵ်ႉဢဝ်ၼႆၼေႃႈ။ ႁဝ်းလၵ်ႉမႃး သူယႃႇပေမေႃးမႄးႁၢင်ႈလႃႈ သူၼႃႇ။ ဢေႃႈ ပေႃးဝႃႈပိူၼ်ႈမႃးလၵ်ႉဢဝ်ၶူဝ်းၼႆ ၸင်ႇသူလႆႈၶဵဝ်ႈသူလႃႇၼႆ။ ပိူၼ်ႈမႃးလၵ်ႉၶူဝ်း သူမႃးလၵ်ႉလႄႈ ပေႃးငၢၼ်းလမ်းၶမ်းၽၼ်းၶေႃးၵၼ်ၵေႃႈ။ သူၵေႃႈလၵ်ႉၶူဝ်းၶဝ်မႃးၵေႃႈ ႁူႉၶဝ်ၶႂ်ႈၽၼ်းၶေႃးသူ။ ႁႃႉ။ ၶဝ်ၵေႃႈႁူႉလႆႈၵႂႃႇၵျိူၵ်ႈၼႃႇလႃႈ။ တႄႉတႄႉမႃး ပိူၼ်ႈလၵ်ႉၶွင်ႁဝ်းၵေႃႈ ၶဝ်သမ်ႉဢမ်ႇၵျိူၵ်ႈ၊ ၵဝ်ၵေႃႈလၵ်ႉၶွင်ပိူၼ်ႈၵေႃႈ ပိူၼ်ႈဢမ်ႇၵျိူၵ်ႈ၊ ပေႃးပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ။ တႄႉတႄႉမႃး သူဢႃႈ။ ၼႆႉ။ ပေႃးပဵၼ်ၼႆတႄႉ ႁဝ်းတေၶိုၼ်းၵႂႃႇသူင်ႇၶိုၼ်းၼႆ သူယႃႇပေလၢတ်ႈၽႂ်ၼႃႇ သူၼႃႇ။ ၶိုၼ်းဢဝ်ၵႂႃႇသူင်ႇၼႆလႃႈ။ ပေႃးၼႆ ႁဝ်းတေၵႂႃႇၵွၼ်ႇ သူ။ ဢဝ်ၵႂႃႇသူင်ႇၵွၼ်ႇၼႃႇ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ႉၶၢဝ်သႂ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၵူႈတီႈၵူႈတၢင်းၼေႃႈ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ် ပိုၼ်ၽႄႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ မိူဝ်ႈၽုၵ်ႈတေၵႂႃႇ ပုၵ်ႈၸေႃႇမႃးဝႆႉ ပေႃႈၸေးလေးမၢႆတွင်း ၽယွင်းဝႆႉပႃးဢေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈ ပုၵ်ႈၸေႃႇၵူဝ်းၵႆႇတႆးမႃးတႃႇသေႇဢေႃႈ။ ႁဝ်းၶႃႈတႄႉ တေတင်ႈပူၵ်းတင်ႈၼပ်ႉယမ်မႃး လႆႈ 4 ပီပၢႆယဝ်ႉၶႃႈ။ ၼၼ်ႉ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူႇ မိူင်းပဵင်း မိူင်းၵူႈ မိူင်းလဵၼ်း ၵႂၢင်ႈယႂ်ႇတၢၼ်ႇလႂ်ၶႃႈၼေႃႈ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇ သၢင်ႈၸႂ်ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ လႆႈၽိတ်ႈပၢင်းမိူဝ်းဝႆႈပၼ်တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၼေႃႈ ယူႇတၢင်းလၢၼ်ႇ 2 ၶႃႈ။ ႁူၺ်ႈၶႆႇသၼ်ၵွင်ၵေႃႈ တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉဝၢၼ်ႈလူင်ဝၢၼ်ႈလဵၼ်ႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ယူႇၽၢႆႇၶႂႃ တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ဝၢႆႇၼႃႈၵႂႃႇတၢင်းၵဵင်းသႅၼ် တေယူႇၽၢႆႇၶႂႃမိုဝ်းၼေႃႈ။ ယူႇၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈ။ တၢင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ၵူဝ်းၵႆႇၶွင်တႄႉတႄႉလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆး တွင်ႈထၢမ်ဝႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉ သႅင်ႇၶဝ်ႈသၢၼ်လၢၼ်ႉၼႃး ၸွင်ႇပိူၼ်ႈၽုၺ်ႇ ၽုၺ်ႇဢေႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းၼႂ်းဝဵင်းၵဵင်းႁၢႆး ပႃႇၵေႃႉလမ် ပႃႇၵေႃႉတႆးယႂ်ႇႁဝ်းၶႃႈ ၵႂႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ တီႈမီးသဝ်ၽႆးၶဵဝ်ၽႆးလႅင် တမ်းယူႇတီႈၼႃႈသႅင်ႇ။ ဢမ်ႇၼၼ် ၶဝ်ႈၵႂႃႇၼႂ်းဝဵင်း ၵူၼ်းဢိပ်းၵူၼ်းၵိုၼ်းၼႃႇ ပေႃႈၸေးလေး ၵႂႃႇထိုင်မႃးထိုင်ၶႃႈ။ ၵေႃႈၵႂႃႇတီႈဝဵင်းၶျႆးၶႃႈ တီႈဢိူင်ႇဝဵင်းၶျႆး တီႈဝၢၼ်ႈတႆးတႃႈလေႃႉ ယူႇပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းဝၢၼ်ႈတႆးတႃႈလေႃႉ ပွၵ်ႉ သွႆး 3 သဵၼ်ႈတၢင်း 3 ၼၼ်ႉၶႃႈ။ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18။ ဢမ်ႇၼၼ် တေၵႂႃႇလႄႇပေႃႉထၢတ်ႈပုင်ႇပၢဝ်ႉ ပေႃႈမႄႈယႃႇတိၵႃႇ ၵႂႃႇလႄႇပႃး ပႃးၵၼ်ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ ၸိူဝ်းၸႃႉတေဢဝ်ၽႆးၸပ်းတဵၼ်းတႆႈၵၼ် ဝၼ်းမိူဝ်ႈၽုၵ်ႈ လႆႈလိုဝ်ႈၵၢၼ်လိုဝ်ႈငၢၼ်း တေၵဵဝ်ႇၸႃး တႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ ဢွၼ်တၢင်း 9 မူင်းၵၢင်ၼႂ် လႆႈလီၶႃႈ။ ပေႃးၵၢင်ၶမ်ႈ 7 မူင်း 9 မိၼိတ်ႉၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈၵၢင်ၶမ်ႈလီ။ ပေႃးဢဵၼ်းဢၢၼ်းတီႈတေပုၵ်ႈၸေႃႇၵူဝ်းၵႆႇတႆႈ ဝၼ်းႁူဝ်ၶဝ်ႈ ႁူမ်ၸူမ်းႁပ်ႉတွၼ်ႈ ပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး လူတ်ႉလႃးၵႃးၶီႇ လႆႈသိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး။ ဢဝ်ၽႆးၸပ်းတဵၼ်းတႆႇ ႁူမ်ၸူမ်းႁပ်ႉတွၼ်ႈၶဝ် ၼႂ်းဝၼ်းတၼင်းလႃး ဝၼ်းၸၼ်ထီႉ 28 ၼၼ်ႉၶႃႈ။ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈၼေႃႈ လိူၼ် 9 မႂ်ႇ 12 ၶမ်ႈ လႆႈတင်းၵၢင်ၼႂ်လႄႈၵၢင်ၶမ်ႈ ပဵၼ်ၼင်ႇၼႆၶႃႈ။ တႆးဢဝ်ၸူၵ်ႈဢဝ်လၢပ်ႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉထီႉ 30 ၼၼ်ႉၼေႃႈ ၸိူင်ႉၼင်ႇႁိုဝ်ၵေႃႈ လိူၼ် 9 မူၼ်း ၵျႃႇသပတေး ဝၼ်းၽတ်းထီႉ 31 ၼၼ်ႉ ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းၶႃႈတေလႆႈၽိတ်ႈပၢင်း ပုၵ်ႈၸေႃႇမႃးတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းလႄႈ ၸိူဝ်းၸႃႉၼွၼ်းၵၢၼ်ၼွၼ်းၵျွင်းၵေႃႈ ၽိတ်ႈပၢင်းၵႂႃႇတႆႈ တီႈၵၢၼ်တီႈၵျွင်း တီႈၼႃႈၵွင်းမူး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယႃႇပေလႆႈၵၢတ်ႇလႆႈၵျႃႇ လိူၼ် 9 မူၼ်း 1 ပီမီးၼိုင်ႈပွၵ်ႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႇၵီႇ ယူႇတၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်းသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵူၼ်းဝၼ်းၸၼီႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၼၼ်ႉ ပိူၼ်ႈလႄႇၵၼ်ၵႂႃႇႁူပ်ႉထူပ်းၺႃး ပုတ်ႉတႁူး ၵၢင်ၶိုၼ်းယႃႇႁူး သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ၶွင်ဝၼ်းပုတ်ႉတႁူး ဝၢႆး 6 မူင်းၵၢင်ၶမ်ႈ ၶွင်ဝၼ်းပုတ်ႉတႁူး။ ၵူၺ်းၼႃႇ ၵူၼ်းဝၼ်းၸၼီႇ ဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ။ ပၢႆဢမ်ႇပေႃး ၵူၼ်းဝၼ်းၸၼီႇ ဝၼ်းသဝ် သီလူတ်ႉလႃးၵႃး ၶီႇထူင်ပႅၵ်ႉတိုၵ်းပႅၵ်ႉ ၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ဝၼ်းၸၼီႇ ဝၼ်းသဝ် ပိူၼ်ႈလႄႇၵၼ်ငိူင်ႉဝႄႈ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေႁိူဝ်ႈႁိူင်း တူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ ႁဵတ်းႁၢင်ႈႁဵတ်းၽၢင် သီလူတ်ႉလႃးၵႃးၶီႇ လႄႇၵၼ်ၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ၼႂ်းထူင်ၼႂ်းထူင် တီႈႁွမ်ပွင်းပီႈၸႄႈ ငိုၼ်းၶမ်းၼမ်လိူင်လၢႆ လႄႇၵၼ်ၸႂ်ႉသီသွမ်ႇထဝ်ႈ သီသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ဢေႃႈ။ လႄႇၵၼ်ၸႂ်ႉသီလႅင် သီၶွင်ႇ သီၶမ်း လႄႈ သီလိူင်။ ၼႆႉၼမ်ၵၢမ်ႇၵဵဝ်ႇၸတႃႇၵူၼ်းၸၼီႇ ပီၼႆႉၵၢမ်ႇလီၼေႃႈ။ ၵူၼ်းဝၼ်းၸၼီႇၶႃႈ သူးတွင်းတိူင်ႇတေႃႇၼႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၼင်ႇႁိုဝ်တေလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီး လႆႈၸၢမ်းၸေးၸိမ်ႇပီႈၸႄႈ ငိုၼ်းၶမ်း တၢင်းယူႇလီမၢၵ်ႈမီး တၢင်းႁၵ်ႉတၢင်းပႅင်း ႁိူဝ်ႈႁိူင်းပိူင်းသႂ်။ ပီၼႆႉ ၶတ်းၸႂ်သူးတွင်းတိူင်ႇ ၶတ်းၸႂ်ၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ်တၢင်းဝူၼ်ႉတၢင်းႁဵတ်း ပိင်ႇၺႃႇၺၢၼ်ႇ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ယႃႇပေလႆႈၵိၼ်လႃႇထႃႉ ႁင်းၽႂ်လႄႈ တူဝ်ၸဝ်ႈၵဝ်ႇ ပဵၼ်ပုၼ်ႈၽွၼ်းလီၶႃႈ။ ၸူမ်းၸွမ်းမႄႈလဵင်ႉလမ်းပၢင်း တီႈလႆႈပုၵ်ႈၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ်ၵူႈပၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ဢလူဝ်းလူဝ်းလူဝ်း ၽူဝ်ပိူၼ်ႈၼႆႉ ၵႂႃႇတၢင်းလႂ် မိူဝ်ႈလဵဝ်ၼႃႇ မိူဝ်ႈပူၼ်ႉမႃးတႄႉ ၵမ်းပၢႆပႅတ်ႈႁဝ်းဝႃႈ ပေႃႈၸေးလေး ၵမ်းလၵ်ႉဢဝ်ငိုၼ်းၵႂႃႇပၼ်ပိူၼ်ႈဝႃႈ ၵမ်းလၵ်ႉၵႂႃႇလဵၼ်ႈၵေႃႉၼၼ်ႉၵေႃႉၼႆႉ ဢလူဝ်းလူဝ်း ပုၵ်ႈၸေႃႇတႆႈမႃးလႆႈ 3 ပီပၢႆ ပဵၼ်ပုၼ်ႈၽွၼ်းလီၼင်ႇၼႆ ၸူမ်းၸွမ်းၶႃႈ။ ပိူၼ်ႈလႆႈၵႂႃႇပုၵ်ႈၸေႃႇၵၼ်တီႈသႅင်ႇ မႄႈပႃႈမႃႇလီ ယူႇတီႈတၢင်းၽႄသီ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၸတ်း ယူႇတီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇဢေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်းၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်း ၽသမုတ်ႉၸေႇတီႇ ၽပတႅင်ၵေႃႈ ၵႂႃႇတီႈ သုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပေႃႈလဵင်ႉဢူဝ်း မႄႈလဵင်ႉၼူၼ်း ပိူၼ်ႈၶႂၢၵ်ႈဝႆႉပၼ်တီႈၼၼ်ႈထႅင်ႈၼိုင်ႈတီႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ် ပီႈၼွင်ႉႁဝ်းၶႃႈ တၢင်းၶုၼ်ယူမ်း ပီႈၼွင်ႉမိူင်းပၢႆး ပီႈၼွင်ႉလမ်းပုၼ်း လဵင်ႉၸဝ်ႈတီႈ မိူဝ်ႈၽုၵ်ႈၵၢင်ၼႂ်တဵမ်ၸဝ်ႉ လႆႈလီၼႃႇၶႃႈၼေႃႈ။ ယႃႇပေပူၼ်ႉၵၢင်ဝၼ်းတဵင်ႈၶႃႈ။ ၵၢၼ်လဵင်ႉၸဝ်ႈတီႈ ပေႃးပဵၼ်လႆႈ ဢွၼ်တၢင်း 9 မူင်း ၶႅမ်ႉလီၼႃႇ တၢင်းမိူင်းတႆးလႄႈမိူင်းထႆး။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီ တီႈပိူၼ်ႈၶၢႆၼႃႇလီ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ။ ပေႃးမႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉလွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းဢေႃႈ။ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်ႈၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်း တေယူႇၽၢႆႇၶႂႃမိုဝ်းဢေႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၼၼ်ႉၶႃႈ။ မီးမၢႆၽူင်းၵေႃႈ တွႆႇသၢႆမၢႆၽူင်းႁႃၵၼ်လႆႈၶႃႈ။ ပေႃးယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တၢင်ႇသႅင်ႇၼမ်ႉမၼ်း ၽီထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁၢင်လူင် သရပီး လႆႈသၵဵတ်း တေၵႂႃႇပူႇၸေႃႇတီႈဝဵင်းၵုမ်ၵၢမ် မိူဝ်ႈၽုၵ်ႈၶႃႈ လႆႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ပုၼ်ႈၼိုင်ႈ ပိူၼ်ႈတေတႆႈ ဢဝ်ၸူၵ်ႈဢဝ်လၢပ်ႈ ပုၵ်းတေႃႇႁူး ဝၼ်းပုတ်ႉတီႈ 30 ပုၼ်ႈၼိုင်ႈ တေတႆႈလိူၼ်မူၼ်း ၵျႃႇသပတေး ဝၼ်းၽတ်းတီႈ 31 ၼေႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈယူႇၽၢႆႇၶႂႃမိုဝ်း တီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ မိူဝ်ႈၽုၵ်ႈၵေႃႈ ၽုၺ်ႇတင်းဝၼ်း ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 27 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈတႄႉ လိူၼ် 9 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ မိူဝ်ႈၽုၵ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈ ပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု ပဵၼ်ပီပၢင်တၢႆးယူႇဢေႃႈ။ ၵေႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈဢေႃႈ။ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇတီႈၶုမ်တီႈလုမ်ႈသဝ်း ဢမ်ႇလီတေၸႃႉၶုတ်းၶုမ်သဝ်းလုမ်ႈသဝ်း ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸိ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီမၼ်းၵႅၼ်ႇၵၼ်လႄႈ တႄႇၼႃႈႁိူၼ်းတႃယေး ဢမ်ႇလီႁဵတ်းလႃႈလႃႈ မၼ်းယူႇၼႂ်းဝႃႇပႃး။ ပၢႆပေႃးပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ၸႃႉၸိူဝ်းၼႆႉ ငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈမိူဝ်ႈၽုၵ်ႈ လႆႈလီတင်းမိူင်းတႆးလႄႈမိူင်းထႆး ၵွပ်ႈပိူဝ်ႈပဵၼ်လိူၼ် 9 မႂ်ႇ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ တၢင်းႁိူင်း ပိူင်သႂ်ႇၽႃႈတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႇႁႃႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႇတဝ်ႈၵဝ်ႇ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 21 ၸိုဝ်ႈဝႃႈ မႁႃႇၸလေႃးယၢမ်း ယၢမ်းလိုပ်ႈလမ်းၵဵၼ်ၽေးၶဵၼ် ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇ 6 ၸိုဝ်ႈဝႃႈ သႃႇထုယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉ တီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးလွင်ႈၽုၵ်ႇသွမ်းဢဝ်ႁူဝ် တီႈယူႇၼႂ်းလိၼ် ထူႇလိၼ်ၶိင် ဢလူး ၽၵ်းမီႈၽၵ်းႁေႃ လႆႈလီၶႃႈ ပဵၼ်ဝၼ်းမႁႃႇသရေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း လႆႈလီၶႃႈ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈပႃး တေၸႃႉၼုင်ႈၶူဝ်းလဵင်းမႂ်ႇ မႃးသိုဝ်ႉၶူၼ်မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ မိူၼ်ၼင်ႇပီႈၼွင်ႉတၢင်းလွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး လၢင်းၶိူဝ်း ၼမ်ႉၸၢင်မွၵ်ႇမႆႇ မႃးပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈ ပၢင်ႇၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈ မေႃႇၵႂၢမ်းၼၢင်းမျႃႉ တီႈမေႃႇၵႂၢမ်းတႆးပၢၼ်ၶဝ် ပွၵ်ႉလွႆမၢၵ်ႇႁိၼ် ၼႃးလိၼ်ပႅတ်ႇၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆး ႁဝ်းယုမ်ႇယမ်တႄႉ ၼပ်ႉယမ်တႄႉ လႄႇလႂ်ပၢတ်ႇလႂ်ၵေႃႈ ၶႅၼ်းတေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇ ပူႇၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ပူႇၸေႃႇၶွင်တႄႉတႄႉမႃးတႆႈ ၼင်ႇႁိုဝ်ႁဝ်းၶႃႈ တေၸဵဝ်းလႆႈ ဢမျၢတ်ႈၼမ်ႉတွၼ်းသေလႄႈ ပၢၼ်ၵူၼ်းတေလႆႈၸဵဝ်း ၵႄႈၶႆၵိလေႇမူၼ်ႉမႄး ႁႂ်ႈႁဝ်းလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ႁႂ်ႈလႆႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းၵၼ် တင်းယိင်းလႄႈၸၢႆး မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၽိတ်ႈပၢင်း ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈၶူးဝႃးဢႃႇၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၵျွတ်ႈလူင်းမႃး ၵျွတ်ႈမျွၵ်ႈပၢင်း ယူႇလီသုင်ဝၢၼ် ၵိၼ်ဝၢၼ်မၢၵ်ႈမီး တူဝ်ႈတွၼ်ႈတၢင်း ႁဵတ်းႁၢင်ႈသၢင်ႈပွင် ၵျၢမ်းမႃး ၶတ်းၸႂ်သၼ်ႇတႃႇ ၵၢင်ၸႂ်ဢလူဝ်ႇၽႂ်မၼ်း တီႈပၢတ်ႈထၼႃႇ သူးတွင်းတိူင်ႇႁႃယူႇ ၵူႈၸဝ်ႈၶမ်ႈၼႂ်ၼၼ်ႉ ၸဝ်ႈလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇ ၵုသူဝ်ႇၽွၼ်းလီ မျႃႉထွၵ်ႈမျွၵ်ႈပၼ် ႁႂ်ႈလႆႈႁူပ်ႉထူပ်း ငိုၼ်းၶမ်းပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႈ သျႃႇမျွၵ်ႈ၊ ထွၵ်ႈ သျႃႇထွၵ်ႈ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။